မႂ်ႇသုင် မႂ်ႇသုင်ၶႃႈၼေႃႈ။ ၶၢဝ်းယၢမ်းတၼ်းတူဝ်ၵႅပ်ႉၶႃႈ။ မီးၵူၼ်းတီႈဢၼ်ၶဝ်ႈမႃးၼႂ်းလၢႆႉသူတ်းၶႃႈသေလႄႈ မႃးဝၢင်းၶႃႈ လၢတ်ႈလွင်ႈပွႆးၶႃႈၼေႃႈ။ ဢၼ်မႂ်းလၢတ်ႈလွင်ႈပွႆးၼၼ်ႉ ပိူၼ်ႈၵႂႃႇယွၼ်းငိုၼ်းမႃး ဢမ်ႇၸႂ်ႈ၊ ပိူၼ်ႈမီးငိုၼ်း ပိူၼ်ႈႁဵတ်းပွႆးၼႆၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈသၢမ်ပိူင်ၶႃႈၼေႃႈ။ ၵူၼ်းၸိူဝ်းဢၼ်ၵျိူၵ်ႈႁဵတ်းလွင်ႈပွႆးၵေႃႈ ႁဵတ်းၵႂႃႇၶႃႈ ပဵၼ်သင်။ ၵူၼ်းၸိူဝ်းဢၼ်ပႆႇႁူႉၸၵ်းလွင်ႈတီႈယုပ်ႈယွမ်း လွင်ႈၽိတ်းပိူင်ႈ လွင်ႈႁဝ်းႁဵတ်းမႃးလႄႈ ပႆႇထုၵ်ႇပႆႇမႅၼ်ႈၼၼ်ႉၼႆၵေႃႈ ႁႂ်ႈၶဝ်မႃးပွင်ႇၸႂ် ၼင်ႇႁိုဝ်ၶဝ်တေပဵၼ်ၵူၼ်းပွင်ႇၸႂ်သေလႄႈ ဢမ်ႇၽိတ်းဢမ်ႇပိူင်ႈ ၵႃႈၼၼ်ႉၵူၺ်းၶႃႈၼေႃႈ။ တီႈၶႃႈမႃးလၢတ်ႈၼၼ်ႉ ၸိူဝ်းဢၼ်သူႁဵတ်းပွႆးၼႆႉ သူယူႇတီႈလႂ်ဢႃႈ ၵေႃႈတေၵွႆၸႂ်သူၵေႃႈ ၶႃႈဢမ်ႇဝႃႈၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈမႃးလၢတ်ႈလွင်ႈပွႆးၼၼ်ႉ ႁဝ်းၶႃႈလီၵိုတ်းဝႆႉၽွင်ႈ လွင်ႈဢၼ်ႁဝ်းၵျေႃႇႁဝ်းမူၼ်ႈၼၼ်ႉ တၢင်းၼိုင်ႈသမ်ႉပဵၼ်ၼမ်ႉႁူၼမ်ႉတႃ တၢင်းၼိုင်ႈႁဝ်းသမ်ႉႁဵတ်းပွႆးႁဵတ်းလၢမ်း ပဵၼ်လွင်ႈၵျေႃႇလွင်ႈမူၼ်ႈၼၼ်ႉ ႁဝ်းလီၵိုတ်းဝႆႉၽွင်ႈ။ ၶႃႈလၢတ်ႈလွင်ႈၸိူဝ်းၼႆႉၵူၺ်း။ ၵူၺ်းၵႃႈ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်ၼႆၵေႃႈ ၸိူဝ်းဢၼ်ပဵၼ်ၸဝ်ႈၶူးၸဝ်ႈၸၢင်း လၢႆႉသူတ်းသေလႄႈ ထၢႆႇၶလိပ်ႉဝီႇတီႇဢူဝ်ႇသေလႄႈ တၢင်ႇလူင်းၼိူဝ် တိၵ်ႉတွၵ်ႉၼၼ်ႉၵေႃႈမီးၶႃႈၼေႃႈ။ ၶႃႈယင်းၵဵပ်းဢဝ်မႃးတၢင်ႇဝႆႉ ပဵၼ်ပၵ်းမူတ်းဝႆႉၼႂ်းတိၵ်ႉတွၵ်ႉၶႃႈၼႆႉယူႇၶႃႈ။ ၵူၼ်းၸိူဝ်းဢၼ်ႁၼ်လီလွင်ႈပွႆးသေလႄႈ ဝႃႈႁဝ်းမႃးလၢတ်ႈလွင်ႈတၢင်းၸိူဝ်းၼၼ်ႉ သႄႉၼႄးပွႆး ပဵၼ်ၼၼ်ပဵၼ်ၼႆ ၸိူဝ်းဢၼ်ဢမ်ႇပေႃးၸႂ်ၼိူဝ်ၶႃႈၼၼ်ႉၵေႃႈမီးၶႃႈၼေႃႈ။ ဢၼ်ၼၼ်ႉပဵၼ်လွင်ႈသုၼ်ႇၶဝ်။ ၶႃႈယူႇတီႈလႂ် ပိူၼ်ႈၸင်ႇဝႃႈ တိတ်းတၢမ်းၶႃႈဝႆႉယူႇၼႆၶႃႈၼေႃႈ။ တူၺ်းတၢင်းၵႂႃႇတၢင်းပႆၶႃႈဝႆႉယူႇ မၼ်းယူႇတီႈလႂ်တႄႉတႄႉၼႆၶႃႈဝႃႈ။ ဢၼ်တိတ်းတၢမ်းၶႃႈဝႆႉၼၼ်ႉ ၵွၼ်းၶိူဝ်းၼႆၶႃႈၼေႃႈ။ ၸိုဝ်ႈတိၵ်ႉတွၵ်ႉမၼ်းဝႃႈၵွၼ်းၶိူဝ်း ၵူၺ်းၵႃႈ မၼ်းယင်းပဵၼ်ၵူၼ်းၵေႃႉဢၼ်ႁၢပ်ႇဢမ်ႇၶိုင်ႈၵမ်းလဵဝ်ၶႃႈၼေႃႈ။ တူၺ်းထွမ်ႇတူၺ်းၸိုဝ်ႈတိၵ်ႉတွၵ်ႉမၼ်းၶႃႈၼေႃႈ။ ပေႃးဝႃႈၵွၼ်းၼႆၵေႃႈ မၢႆထိုင်ဝႃႈႁၢပ်ႇဢမ်ႇၶိုင်ႈၶႃႈ။ ႁဵတ်းၵၢၼ်ဝၢၼ်ႈမိူင်းၼႆၵေႃႈ မၼ်းဢမ်ႇႁဵတ်းၶိုင်ႈၶႃႈ ၵူၼ်းမဵဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပိူၼ်ႈဝႃႈၼၼ်ဝႃႈၼႆ ႁင်းပွတ်းႁွင်ႇၼႆၵေႃႈ တေၽိတ်းၸႂ်ၶႃႈၼေႃႈ။ ပေႃးဝႃႈၼၼ်ဝႃႈၼႆ ႁင်းပွတ်းၸၢၼ်းၼႆၵေႃႈ မႅၼ်ႈၸႂ်ၼႆၶႃႈ ၵူၼ်းၵေႃႉၼႆႉၶႃႈၼေႃႈ ၵွၼ်းၶိူဝ်းၼႆႉၶႃႈၼႃႇ။ ၶႃႈတႄႉ ဢမ်ႇလႆႈၸင်းသိုၵ်းပွတ်းႁွင်ႇ ဢမ်ႇလႆႈၸင်းသိုၵ်းပွတ်းၸၢၼ်း ၶႃႈပဵၼ်ၵူၼ်းမိူင်းၵူၺ်း။ သင်ဝႃႈသိုၵ်းပွတ်းၸၢၼ်း ႁဵတ်းဢမ်ႇထုၵ်ႇဢမ်ႇမႅၼ်ႈ ႁဵတ်းဢမ်ႇလီ ဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ၶႃႈၵေႃႉၼိုင်ႈၵေႃႈ ဢမ်ႇႁၼ်လီၸွမ်း။ သင်ဝႃႈသိုၵ်းပွတ်းႁွင်ႇ ႁဵတ်းဢမ်ႇထုၵ်ႇဢမ်ႇမႅၼ်ႈ ႁဵတ်းဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ၶႃႈၵေႃႈဢမ်ႇႁၼ်လီၸွမ်းၶႃႈၼေႃႈ။ သင်ၸိူဝ်ႉဝႃႈသိုၵ်းပွတ်းႁွင်ႇ ႁဵတ်းပဵၼ်ဢၼ်လီ ဢၼ်ထုၵ်ႇဢၼ်မႅၼ်ႈ ဢၼ်ၸိုဝ်ႈၸႂ်ႈ ၶႃႈၵေႃႈႁၼ်လီၸွမ်းၶႃႈ။ ယွၼ်ႉၼႆ သိုၵ်းပွတ်းၸၢၼ်းၵေႃႈ တူဝ်ၼၼ်ႉ သင်ၸိူဝ်ႉဝႃႈသိုၵ်းပွတ်းၸၢၼ်း ႁဵတ်းထုၵ်ႇမႅၼ်ႈ ႁဵတ်းလီ ႁဵတ်းၸိုဝ်ႈႁဵတ်းၸႂ်ႈၼႆၵေႃႈ ၶႃႈႁၼ်လီၸွမ်းၶႃႈ။ လွင်ႈဢၼ်ဢမ်ႇလီၼၼ်ႉ ၶႃႈၵေႃႉၼိုင်ႈတႄႉ ဢမ်ႇၸႂ်ႈၵူၼ်းႁၼ်လီၸွမ်းဝႃႈ ၽၢႆႇၼႆႉလီ ၽၢႆႇၼႆႉဢမ်ႇလီ ၶႃႈဢမ်ႇလႆႈဝႃႈၶႃႈၼေႃႈ။ လွင်ႈဢၼ်ၽိတ်းၵေႃႈ ႁူႉဝႃႈၽိတ်း၊ လွင်ႈဢၼ်ထုၵ်ႇၵေႃႈ ႁူႉဝႃႈထုၵ်ႇၼၼ်ႉၶႃႈ။ ၶႃႈဢမ်ႇလႆႈမႃးၶဝ်ႈၶၢင်ႈၽၢႆႇႁွင်ႇၽၢႆႇၸၢၼ်းၶႃႈ။ ၵူၺ်းၵႃႈ ၵမ်ႈပႃႈၼမ် ၵူၼ်းၶဝ်ႈမႃးထွမ်ႇၼႂ်းတိၵ်ႉတွၵ်ႉၶႃႈၵေႃႈလႆႈသင် ၼႂ်းၾဵတ်ႉပုၵ်ႉၶႃႈၵေႃႈလႆႈသင် ပိူၼ်ႈဝႃႈၶႃႈၼႆႉပဵၼ်ၸႂ်ၽၢႆႇၸၢၼ်းတဵမ်တဵမ်ၼႆၶႃႈၼေႃႈ။ ဢၼ်ၼၼ်ႉယူႇတီႈၵူၼ်းၵေႃႉဢၼ်တူၺ်းမၼ်း ၵေႃႉဢၼ်ထွမ်ႇမၼ်းၼၼ်ႉၶႃႈၼႃႇၼေႃႈ။ ဝႃႈၶႃႈပဵၼ်ၸႂ်ပွတ်းၼၼ်ႉပွတ်းၼႃႈ။ ၵူၺ်းၵႃႈ ၽႂ်ၶႂ်ႈပဵၼ်ၸႂ်ပွတ်းလႂ်ပဵၼ်ၶႃႈ။ ဢၼ်သူၸဝ်ႈပဵၼ်ၸႂ် ပီႈၼွင်ႉၶူဝ်းၶဵဝ်ၵေႃႈ ပဵၼ်ၸႂ်ၶႃႈလႄႈ ပဵၼ်တႆးမိူၼ်ၵၼ်ၶႃႈ ဝႃႈတႃႇသေႇၶႃႈ။ ဢၼ်ပဵၼ်ၸႂ်ပွတ်းၸၢၼ်းၵေႃႈ ပဵၼ်ၸႂ်ၶႃႈလႄႈ ပဵၼ်တႆးမိူၼ်ၵၼ်ၶႃႈလူး။ သိုၵ်းႁဝ်းၶႃႈၼႆႉ ပေႃးမၼ်းမီးသွင်ၸုမ်းၵေႃႈ ၵူၼ်းပဵၼ်ၸႂ်မၼ်းၼၼ်ႉ ႁူႉမၼ်းမီးသွင်ၽၢႆႇယဝ်ႉၶႃႈ။ ယဝ်ႉၵေႃႈ ၵူၼ်းၸိူဝ်းဢၼ်မႃးသႄႉၼႄးလွင်ႈသိုၵ်းႁဝ်း ပဵၼ်ၼၼ်ပဵၼ်ၼႆ မႃးသႄႉၼႄးသိုၵ်းပွတ်းၸၢၼ်း ပဵၼ်ၼၼ်ပဵၼ်ၼႆၼၼ်ႉ သိုၵ်းပွတ်းႁွင်ႇ ပဵၼ်ၼၼ်ပဵၼ်ၼႆၼၼ်ႉ ၶဝ်မီးလၢႆးလႆႈ ၶဝ်မၢင်ႇလႆႈၵိၼ်ၸွမ်းတီႈဢၼ်သႄႉၼႄးၶႃႈ။ ဢမ်ႇပဵၼ်သင် ႁဵတ်းၵၢၼ်ၽၢႆႇသႄႉၼႄးသေလႄႈ လႆႈလဵင်ႉသၢႆၸႂ်ၸဝ်ႈၵဝ်ႇၵေႃႈ ႁဵတ်းၶႃႈလႄႈ ၸၢင်ႈပဵၼ်သင်လႃႇ။ မီးၵူၼ်းသႄႉၼႄးၼႆ တေပဵၼ်လွင်ႈၶိုၼ်ႈယႂ်ႇတွၼ်ႈတႃႇ ၵူၼ်းၵေႃႉဢၼ်ႁဵတ်းၽိတ်းၶႃႈ။ ပေႃးပိူၼ်ႈသႄႉၼႄးမႃး ပေႃးဝႃႈၽိတ်းယူႇတႄႉၼႆ ၸဝ်ႈၵဝ်ႇတေပွင်ႇၸႂ် ၸႂ်ႈၶႃႈ။ ဢမ်ႇဝႃႈၽႂ် ဢမ်ႇဝႃႈၵေႃႉလႂ်ၶႃႈ ဢမ်ႇဝႃႈၸုမ်းလႂ်ၶႃႈ ဢမ်ႇပဵၼ်သင်။ သင်ဝႃႈမီးၵူၼ်းသႄႉၼႄးမႃးလႄႈ ၸဝ်ႈၵဝ်ႇႁဵတ်းလီယူႇ ႁဵတ်းထုၵ်ႇမႅၼ်ႈၸိုဝ်ႈၸႂ်ႈယူႇ လွင်ႈၵႂၢမ်းသႄႉၼႄးၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ၶွင်ၵေႃႉဢၼ်သႄႉဝႆႉၶႃႈ။ ၶႃႈလႆႈႁၼ်ထိုင်ၸိူင်ႉၼႆ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၼႆႉ ဢၼ်မႃးႁၼ်လီတႃႇသုၼ်ႇတူဝ်ၸဝ်ႈၵဝ်ႇသေ ၵႂႃႇသႄႉပိူၼ်ႈ မႅၵ်ႇမႅၵ်ႇ ၵႂႃႇၼႄးပိူၼ်ႈ မႅၵ်ႇမႅၵ်ႇ ၵႂႃႇတဵၵ်းပိူၼ်ႈ တိၵ်းတိၵ်းၼၼ်ႉ ပဵၼ်ၵူၼ်းဢွၵ်းတိုၼ်ႈ ပဵၼ်ၵူၼ်းဝူၼ်ႉၽိတ်းၶႃႈ။ မိူၼ်ၼင်ႇၵွၼ်းၶိူဝ်းၼႆႉ မၼ်းဢဝ်လွင်ႈပွႆးၼႆႉ မႃးဝႃႈၶႃႈတႃႇသေႇၶႃႈၼႃႇ။ ပေႃးၶဝ်ႈမႃးၼႂ်းလၢႆႉသူတ်းၶႃႈၼႆႉ မႃးဝႃႈၶႃႈတႃႇသေႇ။ မိူဝ်ႈၼႆႉ ၶႃႈမႃးလၢတ်ႈလွင်ႈၵွၼ်းၶိူဝ်းၶႃႈ မႃးလၢတ်ႈလွင်ႈႁၢပ်ႇဢမ်ႇၶိုင်ႈၶႃႈၼေႃႈ။ တႃႇၶိူဝ်းတႆးႁဝ်းၶႃႈၼႆႉ မၼ်းၶႂ်ႈဢဝ်ၶိုင်ႈၼိုင်ႈၵူၺ်း။ မၼ်းၶႂ်ႈပူၵ်းပွင်ၽၢႆႇၼိုင်ႈၵူၺ်း၊ ၽၢႆႇၼိုင်ႈမၼ်းၶႂ်ႈတဵၵ်းတဵင် ၽၢႆႇၼိုင်ႈမၼ်းၶႂ်ႈယႃႉလူႉလႅဝ်ဢႃႈ။ ပေႃးဝႃႈၵွၼ်းဢဝ်ၶႃႈၼေႃႈ ယွၼ်ႉပိူဝ်ႈႁၢပ်ႇဢမ်ႇၶိုင်ႈၶႃႈၼႃႇ။ ပေႃးႁၢပ်ႇဢမ်ႇၶိုင်ႈၵေႃႈပဵၼ်ၼႆ၊ ပေႃးဝႃႈၼမ်ႉၸႂ်ႁၵ်ႉၶိူဝ်းတႆးၼႆၵေႃႈ မၼ်းၶႂ်ႈႁၵ်ႉၽၢႆႇလႂ်ၽၢႆႇၼိုင်ႈၵူၺ်းဢႃႈ။ မၼ်းမီးၼမ်ႉၸႂ်ၽေႇၵၢင်ဝၢင်းၶိုင်ႈ ၵူၼ်းၵေႃႉၼႆႉ။ တီႈဢၼ်မၼ်းတိတ်းတၢမ်းၶႃႈဝႆႉ ပဵၼ်ၼၼ်ပဵၼ်ၼႆ မၼ်းယူႇတီႈလႂ် မၼ်းယူႇသၢႆလၢႆးယွင်းၼႆ ဝႃႈၶႃႈ။ မၼ်းတေႁူႉတီႈယူႇၶႃႈတႄႉတႄႉၵေႃႈ မၼ်းတေႁဵတ်းႁိုဝ်ၶႃႈ။ သင်ဝႃႈမၼ်းမႃးၶႃႈတၢႆၼႆၵေႃႈ တၢႆဝၼ်းမိူဝ်ႈၼႆႉ ဝၼ်းမိူဝ်ႈၽုၵ်ႈၵေႃႈ တေယူႇမၼ်းၼႂ်းၶွၵ်ႈၶႃႈ။ ၵူၼ်းဢမ်ႇလီၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈလၢတ်ႈမႃးၸိူဝ်းၼႆႉ ၶႃႈၵေႃႈဢမ်ႇလႆႈၽိတ်းဢီႈသင် ၶႃႈၵေႃႈဢမ်ႇလႆႈလၢႆဢီႈသင်။ တီႈၽိတ်းမီးတီႈလႂ် ထိုင်တီႈဝႃႈ တၢမ်းယူႇ တၢမ်းတီႈယူႇတီႈသဝ်းၵၼ်ၸိူဝ်းၼႆႉ ပေႃးလၢတ်ႈလွင်ႈတႄႉတႄႉ ၵူၼ်းဢၼ်ၶႂ်ႈမၢင်ႇၶႃႈတၢႆၼၼ်ႉ ၶႃႈယုမ်ႇယမ်ဝႃႈ ဢၼ်ၶဝ်လၢတ်ႈ ဢၼ်ၶဝ်ႁဵတ်းၼၼ်ႉ ပိူၼ်ႈယိင်ႈၶႅၼ်းၶႂ်ႈၶဝ်တၢႆဢႃႈ။ လၢတ်ႈဢမ်ႇထုၵ်ႇ လၢတ်ႈဢမ်ႇမႅၼ်ႈ လၢတ်ႈဢမ်ႇသိုဝ်ႈဢမ်ႇၸႂ်ႈၸိူဝ်းၼႆႉ။ မၢင်ၸိူဝ်းမၢင်လွင်ႈၼႆႉ ၶႃႈဢမ်ႇၶႂ်ႈလၢတ်ႈလွင်ႈမၼ်းယၢဝ်း ယွၼ်ႉပိူဝ်ႈ ၶႃႈဢမ်ႇပေႃးတၼ်း။ ၵူၼ်းၸိူဝ်းဢၼ်ႁၼ်သုၼ်ႇတူဝ်သေလႄႈ မႃးသႄႉၽၢႆႇလႂ်ၽၢႆႇၼိုင်ႈ မႅၵ်ႉမႅၵ်ႉ သႄႉၼႄးယူႇတိၵ်းတိၵ်းၼၼ်ႉၼႆႉ ပဵၼ်ၵူၼ်းႁႃၵိၼ် ၼိူဝ်ၽဵတ်ႉၼိူဝ်လႅင်း ႁႃၵိၼ်ၼိူဝ်တိၵ်ႉတွၵ်ႉ။ ပေႃးၶဝ်သႄႉပိူၼ်ႈ ပေႃးၶဝ်လႃႇၵၼ်ၼႆ ၵူၼ်းတူၺ်းမၼ်းၼမ်ၼႆ ၶဝ်မၢင်ႇလႆႈၵိၼ်ယွတ်ႈလႆႈ မၢင်ႇလႆႈၵိၼ် ၸွမ်းတီႈၵူၼ်းမႃးတူၺ်း ဢၼ်ႁူဝ်ႁွႆႉႁူဝ်ၽၼ်းၼၼ်ႉၶႃႈၼႆႉ။ ၶႃႈၽၢၵ်ႇထိုင်ပီႈၼွင်ႉၶဝ်ဢေႃႈ။ ၵႂၢမ်းၸိူဝ်းဢမ်ႇလႆႈလွင်ႈၸိူဝ်းၼၼ်ႉ ပီႈၼွင်ႉၶဝ် ယႃႇပေၵႂႃႇထွမ်ႇ ယႃႇပေၵႂႃႇတူၺ်းၶႃႈ။ ၸိူဝ်းဢၼ်ဝူၼ်ႉပွင်ႇၶႃႈၼေႃႈ။ ၸိူဝ်းဢၼ်ဝူၼ်ႉပွင်ႇ ဢၼ်ဝူၼ်ႉပွင်ႇၵေႃႈ ႁူႉၶႂ်ႈထွမ်ႇၶႂ်ႈငိၼ်းၶႃႈၼေႃႈ။ ပေႃးလႆႈငိၼ်းမႃးၼႆႉ ပေႃးဢမ်ႇမႅၼ်ႈႁူမႅၼ်ႈၸႂ်ၼႆ ၶွမ်ႇမႅၼ်ႉမၼ်းၵေႃႈ တေတႅမ်ႈၵႂႃႇ။ ပေႃးတႅမ်ႈလၢၵ်ႇၵႂႃႇၼႆ ၶွမ်ႇမႅၼ်ႉၼမ်ၶိုၼ်ႈမႃးၼႆၵေႃႈ ၶဝ်ၵေႃႈမီးလၢႆးလႆႈၸွမ်းလွင်ႈၶွမ်ႇမႅၼ်ႉထႅင်ႈၶႃႈ။ ပေႃးမီးၶွမ်ႇမႅၼ်ႉမႃးၼႆ ၵူၼ်းတူၺ်းမၼ်းၼမ် ၵူၼ်းတူၺ်းဢၢၼ်ႇၼပ်ႉႁူဝ်မိုၼ်ႇႁူဝ်လၢၼ်ႉမၼ်းမႃးၼႆ ၶဝ်ၵေႃႈယိင်ႈၶႅၼ်းမီးလၢႆးလႆႈ ၶဝ်ၵေႃႈယိင်ႈၶႅၼ်းတေမီးႁႅင်းၸႂ်သေ တေမႃးသႄႉတႆးႁဝ်း မႃးၼႄးတႆးႁဝ်း မႃးဝႃႈႁင်းတႆးႁဝ်း ဢၼ်ၼိုင်ႈၼိုင်ႈ ဢၼ်ၼိုင်ႈ မႃးလႃႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ၸိူဝ်းၼႆႉ။ တူၺ်းၶႃႈလႄႈ ပီႈၼွင်ႉၶဝ် ၵူၼ်းၸိူဝ်းဢၼ်ႁႃသႄႉႁႃၼႄးႁႃလႃႇၵၼ်ၵူႈဝၼ်း ဢၼ်မႃးၶိုၼ်ႈလႅင်းလၢႆႉသူတ်းၼိူဝ်တိၵ်ႉတွၵ်ႉသေလႄႈ လႃႇၵၼ်ယူႇၸိူဝ်းၼၼ်ႉ ၶဝ်မီးၼမ်ႉတွၼ်းၽွၼ်းလီလၢႆးလႆႈ ၼႂ်းတိၵ်ႉတွၵ်ႉၶဝ် ၼႂ်းၾဵတ်ႉပုၵ်ႉ ယူႇထုပ်ႉၶဝ်လႄႈ ၶဝ်လႃႇၵၼ်ၶႃႈ။ ၶဝ်ယင်းဢမ်ႇၵူဝ်ၶႃႈ၊ ၵူဝ်ပိူၼ်ႈမႃးဝႃႈၼႆဝႃႈၼႆ ၵူဝ်ပိူၼ်ႈႁဵတ်းၼႆၶဝ် ၵူဝ်ပိူၼ်ႈမၢင်ႇၶဝ် ပိူၼ်ႈၵူဝ်ဢဝ်ၶဝ်တၢႆၼႆ ၶဝ်ဢမ်ႇဝႃႈၶႃႈၼေႃႈ။ ၵူၺ်းၵႃႈ ၶႃႈၵေႃႉၼိုင်ႈမႃးလၢတ်ႈလွင်ႈ ပွႆးဢၼ်ဝႃႈၼၼ်ႉ ႁဝ်းၶႃႈလီၵိုတ်းဝႆႉၽွင်ႈ။ ၽၢႆႇၼိုင်ႈတၢင်းၼိုင်ႈမႆႈၸႂ် ၽၢႆႇၼိုင်ႈတၢင်းၼိုင်ႈ ႁဝ်းသမ်ႉႁဵတ်းလွင်ႈမူၼ်ႈလွင်ႈသိူဝ်းၼႆႉ ႁဝ်းဢမ်ႇထုၵ်ႇလီႁဵတ်း ထုၵ်ႇလီၵိုတ်းဝႆႉၵွၼ်ႇ။ သင်ဝႃႈ ၶိင်ႇၶႃႈၶၢဝ်းယၢမ်းမၼ်းပၼ်မႃး ႁဝ်းၶႃႈၸင်ႇၵွႆႈႁဵတ်း တေလီၶႃႈဢေႃႈ ၶႃႈဝႃႈၸိူင်ႉၼႆၶႃႈၼေႃႈ။ ပိူၼ်ႈမီးငိုၼ်းပိူၼ်ႈႁဵတ်း ပိူၼ်ႈမီးငိုၼ်း ပိူၼ်ႈႁဵတ်းလေႃႇၼႆ။ ၸႂ်ႈယဝ်ႉ ၵူၼ်းမီးငိုၼ်းသေလႄႈႁဵတ်းၼၼ်ႉ ၶႃႈႁၼ်ထိုင်ဝႃႈ ပွႆးသၢင်ႇလွင်းၼိုင်ႈပၢင်ၼႆႉ မၼ်းၸႂ်ႈၵူၼ်းမီးငိုၼ်းတင်းသဵင်ႈ ၶႃႈဝႃႈၼႆတႃႉသေ ၶဝ်ဢမ်ႇပွင်ႇၸႂ်ၸိူင်ႉၼႆ။ ၵူၼ်းဢၼ်မီးငိုၼ်းၵမ်ႈၽွင်ႈဝႆႉၶႃႈ ဢၼ်ဢမ်ႇမီးငိုၼ်းၼၼ်ႉ ပေႃးဝႃႈ 10 ၼိုင်ႈၼႆႉ ဢၼ်မီးငိုၼ်းမၼ်း မွၵ်ႈသွင်ၵေႃႉဝႆႉၶႃႈ မွၵ်ႈသၢမ်ၵေႃႉၸိူင်ႉၼႆၶႃႈ ဢၼ်မီးငိုၼ်းတႄႉတႄႉၵၼ်ၼေႃႈ။ မၼ်းပဵၼ်ၸိူင်ႉၼႆလႄႈ ၶႃႈၶႂ်ႈလၢတ်ႈဝႃႈ ၵူၼ်းၸိူဝ်းဢၼ်ႁဵတ်းပွႆးၼၼ်ႉ မၼ်းၸႂ်ႈၵူၼ်းမီးငိုၼ်းတင်းသဵင်ႈၶႃႈ။ ၶဝ်ဝႃႈ ပိူၼ်ႈမီးငိုၼ်းပိူၼ်ႈႁဵတ်းဢိူဝ်ႈ ပိူၼ်ႈမီးငိုၼ်းပိူၼ်ႈႁဵတ်းဢိူဝ်ႈၼႆ ၶဝ်ဝႃႈ။ မႅၼ်ႈယဝ်ႉၶႃႈ မီးဢိူဝ်ႈ မၢင်ၸိူဝ်းမၢင်လွင်ႈၵေႃႈ လႆႈၵူႈဢႁိမ်ပိူၼ်ႈၼၼ်ႉၼႃႇ မၢင်ၸိူဝ်းမၢင်လွင်ႈ လႆႈလႅၼ်ႈႁႃတၢင်းႁွင်ႇတၢင်းၸၢၼ်းၼၼ်ႉၼႃႇ လႆႈမႃးမီးမႃးၼၼ်ႉ ၶႃႈလႆႈႁၼ် ႁၼ်ပဵၼ်မႃးတႂ်ႈတႃၸိူဝ်းၼႆႉၼမ်ၼႃႇၶႃႈ။ ဝႃႈပိူၼ်ႈပႃးၶႃႈၵေႃႉၼိုင်ႈ လႆႈဢဝ်လုၵ်ႈသၢင်ႇလွင်း ၶႃႈလၢတ်ႈၼႄတူဝ်ယၢင်ႇပိူင်တႅၵ်ႈဝႆႉ သင်ပီႈၼွင်ႉၶဝ်ဢမ်ႇပွင်ႇၸႂ် ဢမ်ႇၶဝ်ႈၸႂ်ၵေႃႈ ၶဝ်ႈထွမ်ႇတူၺ်းၼႂ်း တီႈဢၼ်ၶႃႈဢဝ်ၶလိပ်ႉ ၸဝ်ႈၶူးၶႃႈမႃးတၢင်ႇၼၼ်ႉၶႃႈၼေႃႈ။ လွင်ႈလီၵိုတ်းလိုၼ်းဝႆႉၼၼ်ႉ ဢၼ်ၼၼ်ႉပဵၼ်ၸဝ်ႈၶူးၸဝ်ႈၸၢင်း ၵေႃႈမႃးပၵ်းၵၢတ်ႇလၢတ်ႈၼႄၵမ်းလဵဝ်ၶႃႈ။ ၶဝ်ဢမ်ႇၵႂႃႇထွမ်ႇၶႃႈ ၸိူဝ်းဢၼ်ပဵၼ် ၸဝ်ႈသင်ႇၶႃႇရႁၢၼ်းၶဝ် လၢတ်ႈလွင်ႈထုၵ်ႇမႅၼ်ႈၸိုဝ်ႈၸႂ်ႈၸိူင်ႉၼၼ် ၶဝ်ဢမ်ႇထွမ်ႇ။ ၶဝ်မႃးပႂ်ႉမႃးသႄႉ ပႂ်ႉမႃးလႃႇ ပႂ်ႉမႃးဝႃႈၶႃႈၵႃႈၼၼ်ႉၵူၺ်းၶႃႈၼေႃႈ။ ၵဝ်ယူႇတီႈၼႆႈတီႈၼႆႈ မႃးႁႃၵဝ်လႄႈ ၼႆၶႃႈဝႃႈ။ မၢင်ၵေႃႉၼႆႉ ၵျႃႉၼႃႇၶႃႈၼေႃႈ။ ၶႃႈႁူႉယူႇတီႈယူႇၶဝ်ၵႄႈဢႃႈ၊ ၶႃႈဢမ်ႇၶႂ်ႈမီးၼမ်ႉၸႂ်ၶႂ်ႈၵႂႃႇၶဝ်တၢႆၶႃႈလူး။ ဢမ်ႇပဵၼ်သင်၊ ၶဝ်လၢတ်ႈဢမ်ႇလႆႈလွင်ႈၵေႃႈ ပၼ်ၶဝ်လၢတ်ႈ၊ ၶဝ်ႁဵတ်းဢမ်ႇလႆႈလွင်ႈၵေႃႈ ပၼ်ၶဝ်ႁဵတ်း။ ၶဝ်ႁၼ်လီလွင်ႈပွႆးၵေႃႈ ပၼ်ၶဝ်ႁဵတ်းပွႆးၶႃႈ။ ၸိူဝ်းဢၼ်ႁၼ်လီလွင်ႈပွႆး ႁဵတ်းတိၵ်းတိၵ်းၶႃႈ။ ၸိူဝ်းဢၼ်ပႆႇပွင်ႇၸႂ်လွင်ႈပွႆးၼႆၵေႃႈ ႁႂ်ႈပွင်ႇၸႂ်သေလႄႈ ထၢၼ်ႇလီၵိုတ်းၵေႃႈၵိုတ်းၼၼ်ႉၶႃႈၼေႃႈ။ ၸိူဝ်းဢၼ်ဝႃႈ ႁဝ်းၼႆႉပဵၼ်ၸိူင်ႉၵေႃႈ လူဝ်ႇႁဵတ်းလႆႈပွႆးၼႆၵေႃႈ ႁဵတ်းၶႃႈလႄႈ။ တိုၵ်းၵၼ်ယူႇ ဝၢၼ်ႈတၢင်းတူၵ်းၼႆၵေႃႈ ဝၢၼ်ႈတၢင်းဢွၵ်ႇ ႁဵတ်းၶႃႈလႄႈပွႆး။ ပေႃးသူၸဝ်ႈႁဵတ်းလႆႈၵေႃႈ ႁဵတ်း ပဵၼ်သင်။ ႁႂ်ႈၶႃႈပၼ်ႁႅင်းၼႆ ၶႃႈဢမ်ႇပၼ်၊ ၶႃႈပၼ်သူၸဝ်ႈႁဵတ်းယူႇ။ ၶႃႈဢမ်ႇလႆႈဝႃႈ သူႁဵတ်းပွႆးၼႆ သူႁဵတ်းၵႃႈလႂ်ၵေႃႈလႆႈ ႁႂ်ႈသူတၢႆပႅတ်ႈ ၶႃႈဢမ်ႇဝႃႈ။ မီးတီႈဢၼ်ၶႃႈဝႃႈ ၶႃႈလၢတ်ႈၼႆၵေႃႈယဝ်ႉ မီးၵူၼ်းဢမ်ႇပေႃးၸႂ်ဝႃႈ ၶႃႈလၢတ်ႈလွင်ႈပွႆးသေလႄႈ ႁႄႉႁၢမ်ႈလွင်ႈပွႆး လီၵိုတ်းလိုဝ်ႈလွင်ႈပွႆးလႄႈ ဢမ်ႇပေႃးၸႂ်ၼိူဝ်ၶႃႈဝႃႈ မႂ်းယူႇတီႈလႂ်ၼႆ ၸိူဝ်းၼႆႉမီးၶႃႈၼေႃႈ။ ႁႄႉဝႃႈပဵၼ်ၵူၼ်းၵျိူၵ်ႈၵၢၼ်လီၶႃႈၼေႃႈ။ သမ်ႉပေႃးၶႂ်ႈ ၶႃႈၵၼ်ၽၼ်းၵၼ်ၼႆႉ ပဵၼ်ၽွၼ်းလီတွၼ်ႈတႃႇၵူၼ်းဢၼ်ၵျိူၵ်ႈႁဵတ်းပွႆး။